ၼႂ်းတွင်ႉ ႁႃမိူၼ်ၼင်ႇၵိၵ်ႈဝႃႈ မိူၼ်ၼင်ႇထၢင်ႇမေႃႈၽလင်ႇ ၸႃႇလီႁႂ်ႈႁေႃလီၶႄႇၵႂႃႇ ႁဝ်းၵဵပ်း ႁဝ်းၵဵပ်းသင်ဝႃႈ ထူဝ်ႇတိူဝ်ႉ ႁဝ်းပီႈတေသိုဝ်ႉၼိူဝ်ႉသေလႄႈ ပၼ်ၼွင်ႉၵိၼ်တွင်ႉပေႃးယႂ်ႇၼႆ။ ၸင်ႇဝႃႈ ၶမ်ႈဢွၼ်တွၼ်ႈၶိုၼ်းၼႆႉ တႄႉပႃးၽေႃႇၵွႆးဢိၵ်ႇ ၸႄႈၸင်ႇၵွႆးသူး ၸႄႈၶႅပ်းဝၢင်းၵႅၼ်ႇမႃး ႁဝ်းၵေႃႈၸူမ်းဝႃႈၸူမ်း ယၢၼ်လူမ် ပီႈမေႃၵႂၢမ်းယဝ်ႉၼႃႇ ၶူပ်ႇမိူဝ်ႈထူဝ်းထီႉသၢမ်တူဝ် ဢလူဝ်း တင်းၽူဝ်တင်းမေး ပီႈၸေးၼမ်ႉလႆပႆၽႅဝ်ၼႂ်းႁိူၼ်း ယႃႇပွင်ထိူင်းပွင် တႃႇလဵဝ်တႄႉၵေႃႈ တေၸွႆႈသူသူးတွင်းပၼ် ဢမ်ႇဝုတ်ႉလွႆးလႆႈၼႃႇ။ ၸင်ႇဝႃႈ ဢဝ်ၵႃႈၼႆႉၵႂႃႇၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈၵျႃႉ ၵႃႉသင်ၵေႃႈဢွင်ႇ သွင်တႅင်းၵေႃႈ ၸင်ႇႁႂ်ႈမၼ်းယွပ်ႇ ၸင်ႇႁႂ်ႈပေႃးၵျႃႉသေ မုၵ်ႉၵူႈပွၵ်ႈပွၵ်ႈ တၢင်းယၢၼ်ႇၽၢတ်ႇလွင်ႈတၢင်းမႆႈဝႃႈ ႁဵတ်းဢီႈသင်ၵေႃႈ ၸင်ႇႁႂ်ႈမၼ်းလႆႈ ၶႆႈသင်ၵေႃႈ ၸင်ႇႁႂ်ႈမၼ်းၵျႃႉ ၵႃႉသင်ဝႃႈၼႆၵေႃႈ ၸင်ႇႁႂ်ႈမၼ်းဢွင်ႇ ၶွင်တႃႇလဵဝ်ၼႆႉ ႁဝ်းၸွႆႈသူသူးတွင်း ႁႃယွင်ႈၵွင်ႈ ၶေႃႈၵႂၢမ်းပျႃးလီလႆႈလႅင်းပွင်ႇ ပေႃးဝႃႈႁဵတ်းၼႃႇ ပုၵ်ႈယၢဝ်းထူၼ်ႈ ၵူဝ်ပီႈၼွင်ႉဢမျႃး သမ်ႉၼႄၽလင် ဢၢႆႈၵူၼ်းၼႃႈယွင်ႈ ႁဵတ်းၼႆၼႃႇ ႁၢၼ်ႉၸႂ်ၵမ်ႈၶႃႈ ၼႆၵေႃႈ ႁႃၶၼ် သဝၢတ်ႇတီႇၶႃႈ ဢေႃႈၶႃႈၼႃႇ။ ဢေႃႈ တီႈၶႃႈ ၸွမ်းၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ဢွင်ႇပႅတ်ႇပိူင်ၼၼ်ႉလႄႈ ႁဝ်းၶႃႈ ၸင်ႇလႆႈ ၵႃႇရဝ ၶုပ်ႉၶွပ်ႈ ၵုင်ႇမုၼ် ၽြႃးပဵၼ်ၸဝ်ႈလႄႈ ႁႂ်ႈသႃႇသၼႃႇ ပေႃးၸိုၼ်ႈႁိူင်းပိူင်းသႂ်ၼၼ်ႉ မီးၸိူင်ႉၼင်ႇၼႆ တီႈၶႃႈဢေႃႈ။ ႁဝ်းၶႃႈၼႆၵေႃႈ ႁႂ်ႈမိူၼ်ၼင်ႇ သွင်ၶမ်း သုမ်ႇငမ်းသေၵမ်း တီႈၶႃႈဢေႃႈ။ ဢွင်ႇသီႇယတု ဢွင်ႇသုမင်ႇၵလႃႇ ဢွင်ႇၵႂႃႇၼႃႈၶၢဝ်း ယိုတ်ႈယၢဝ်းႁိုင် ဢွင်ႇၼင်ႇ ပုတ်ႉထၵေႃးတမ ပိူင်ထိူၵ်ႈၶွင် ပလၢင်ႇတေႃႇ ႁိမ်းငဝ်ႈပေႃးထိၽူၺ်ၼိုင်ႈ။ ထိုင်တီႈသူင်မိူၵ်ႈၸႂ် ၵျိူၵ်ႈၸမ်ဝၼ်းၶမ်ႈ ၵျၢမ်ႇၶိုင်ယွၼ်း ၼႆႉၶိုင်ယွၼ်း။ ၸင်ႇတင်ႈၸူးဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုပ်ႇယိူင်ႈ ယိမ်းၵွင်ႈလႅဝ် ႁွၵ်ႇႁူဝ် ယၵ်ႉၵိူင်ႇၶွၼ်း။ ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၼ်တေႃႇလၢၼ်ႇ သႂ်ႇၶမ်း ၸဝ်ႈငဝ်းသႅင်ၼႆႉၼႄႇ။ တူၺ်းလူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ၸင်ႇဢႃႇသွႆႈ သဵင်မႆႈၵျၢမ်းၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈ ဢေႇႁႃႇ တေမီးၽူႈႁၼ်ႁူႉၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်း ၵုၵ်ႉတေသၢၵ်ႈသေႇၶၢမ်ႇ ဢွၼ်ႁူၼ်ပိုၼ်းပိုၼ်း။ ပဵၼ်ဝႃႈမႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်းသၢၵ်ႈသေႇၶၢမ်ႇ ၸၢမ်းလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ်ၼိဝ်ႉမိုဝ်း ၸီႉၸူးပထဝီႇ လိၼ်မျႃးႁွင်ႇတၼ် ၸၼ်တေႃႇယဵၼ်လႆႈပဵၼ်ႁၢင်ႈၼၢင်းၶုပ်ႉ ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်ႇ။ ဝႃႈသုင်ထႃႇလီႇသႅင်ဢီႇၸွႆႈ ႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း ထိင်းပႂ်ႉၸွမ်းႁူမ်ႈႁွမ်းသၢၵ်ႈသေႇၶၢမ်ႇ ၶမ်းၸဝ်ႈဝၼ်းဢွၼ်ႇ ၶမ်းၸဝ်ႈဝၼ်းဢွၼ်ႇတႄႉ။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မႄးလိတ်ႈၽႅတ်ႈထွၼ် ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်လွင်ႈႁႅင်းၵဝ်ႈလႅင် လုပ်ႇသူင်လိူင် သင်ဝႃႈၸဝ်ႈဢွင်ႇပႄႉမၼ်းၼၢတ်ႈ ပဵၼ်ၺၢတ်ႈၶမ်းၽြႃးယႂ်ႇမုၼ်ႁိူင်း ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမပိုင်ႈတႄႇႁူဝ်ဢူး သင်ဝႃႈၸဝ်ႈဢွင်ႇပထမပိုင်ႈတႄႇႁူဝ်ဢူး။ ၶႅၵ်ႇတဝ်ႈၵေႃႈ ၸဝ်ႈႁိူၼ်းမဝ်း ၶႅၵ်ႇမႃးဢမ်ႇပႃးၽႃႈ သမ်ႉဝႃႈၸဝ်ႈႁိူၼ်းထီႇ ၶႅၵ်ႇမႃးဢမ်ႇပႃးၽႃႈ ယၢပ်ႇတၢၼ်ႇၶႃႈလိပ်းၶဝ် ၶႅၵ်ႇလဝ်ႈတွၼ် ၸွၼ်ၵိၼ်လႄႈၸွၼ်ၼွၼ်း သမ်ႉပႃးယွၼ်း ႁေႃႇၶဝ်ႈပႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ၽႅဝ်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႇၸေႇ ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်းၶႃႈ။ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၵူႈၸဝ်ႈၵူႈပႃး ထဝ်ႈဝၢၼ်ႈထဝ်ႈၼႃး တီႈမီးတၢင်းၵိဝ်ႇၸႃးမဵတ်ႉတႃႇၼိူဝ် ပီႈၼွင်ႉတႆးႁဝ်းၶႃႈ ဢမျႃးတင်းၼမ် ၸွႆႈၵၼ်ၵျၢင်ႉလီၵမ်လီ ဝူၼ်ႉလီႁဵတ်းလီ လၢတ်ႈလီ သၢင်ႈပႃႇရမီႇၽွၼ်းလီ ဝၼ်းမိူဝ်ႈၼႆႉ ႁဵတ်းဝႆႉထႃႈ ဝၼ်းတၢင်းၼႃႈ ၸၢတ်ႈတၢင်းၼႃႈ ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ် ယွၼ်းဢဝ်လွင်ႈတၢင်းႁတ်းႁၢၼ် ၶိုင်ပွင်ၼႃႈၵၢၼ်ၼႃႈႁိူၼ်း ၼႃႈဝၢၼ်ႈၼႃႈမိူင်း ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ဢၼ်ၸိူဝ်းလႆႈႁူႉလႆႈလူလႆႈလႅဝ် သုမ်ႇပႃႇတႃႇႁိုဝ် ဢမ်ႇၼႅင်ႈၸႂ်ၶိုၼ်း တိုၼ်းဝႆႉပဵၼ်သဵၵ်ႈပိုၼ်းလီ။ လႆႈငိုၼ်းၵေႃႈယဝ်ႉ လႆႈၶဝ်ႈၵေႃႈလီ ပေႃးမၼ်းၶႂ်ႈပၼ် ၼဵၵ်းဢေႇၼႃႇၼႆၵေႃႈ ႁဝ်းၵႃႈလူဝ်ႇဝႃႈၸူမ်းၼမ်ၼမ်။ မၼ်းလႃႈလီလၢတ်ႈ ႁဝ်းလႃႈလီယုမ်ႇ ၼႂ်းၸႂ်မႂ်း ဢမ်ႇၼၼ်ၵေႃႈ ၵမ်းၵမ်းမႃး ၸႂ်မႂ်းမီးလွင်ႈသင် ဢမ်ႇၼၼ်ၵေႃႈ လၢတ်ႈလီမႃး ၵူၺ်းၵူၺ်းယဝ်ႉ သမ်ႉပၢႆႈ ပွင်ႇၸႂ်ယူႇယၢမ်းမိူဝ်ႈ ၶိုၼ်းမိူဝ်ႈ ၸူမ်းသိူဝ်းၸေႃႇလူၺ်ႈ ၵူၼ်းၼႂ်းႁိူၼ်းၼွၼ်းၶၢင်ႈၶၢင်ႈၵူႈလဵဝ်။ ဢူဝ်ႈ တွင်ႈမိူၼ်ၵၼ်လႆႈတင်ႈၸႂ် ၵိၼ်မၢၵ်ႇၵႅတ်ႇၼွၼ်းလႅဝ် မွင်းၵေႃႈဢီးလူ တူၺ်းၼႃႈလီႁၵ်ႉ တၢင်းလၢတ်ႈလီ ထွမ်ႇမႃးၵူႈဝၼ်း ဢမ်ႇၼၼ်ၵေႃႈ မီးဝၼ်းၵမ်းၵူၺ်း မႃးတူၺ်းလႄႈႁိုဝ် ဢမ်ႇၼၼ်ၵေႃႈ တိုၼ်းမႃးၼွၼ်းၶိုၼ်းၼွၼ်းဝၼ်းလႄႈႁိုဝ် ယႃႇၽူႈယူႇပေႃးမႂ်း တႅပ်းတတ်းၶတ်းၶႅင်ႇၸႂ် လႆႈမႃးလုမ်းလႃး ၼႂ်းႁိူၼ်းသဝ်းၵဝ်ႇမွင်။ ဢူဝ်ႈ ၸွင်ႇတဵမ်ၸႂ်လႆႈတင်ႈၸႂ် ၵိၼ်မၢၵ်ႇၵႅတ်ႇၼွၼ်းလႅဝ် ႁၢမ်းၵေႃႈႁၢမ်းႁွမ် ပႂ်ႉတူၺ်းဝႆႉၵေႃႈ တူဝ်တေလႆႈႁၼ် တၢင်းယုမ်ႇတၢင်းၵူဝ် မၢၵ်ႇတႃၸၢႆးမႃးပႃး ႁူႉပဵၼ်ဢလၢင်းလီ။ လႆႈငိုၼ်းၵေႃႈယဝ်ႉ လႆႈၶဝ်ႈၵေႃႈလီ ပေႃးမၼ်းၶႂ်ႈပၼ် ၼဵၵ်းဢေႇၼႃႇၼႆၵေႃႈ ႁဝ်းၵႃႈလူဝ်ႇဝႃႈၸူမ်းၼမ်ၼမ်။ ဢၼ်ၸိူဝ်းလႆႈႁူႉလႆႈလူလႆႈလႅဝ် ၸုမ်းမႃးၵႃႈႁိုဝ် ဢမ်ႇၼႅင်ႈၸႂ်ၶိုၼ်း တိုၼ်းဝႆႉပဵၼ်သိုၵ်းပိုၼ်းလီ။ လႆႈငိုၼ်းၵေႃႈယဝ်ႉ လႆႈၶဝ်ႈၵေႃႈလီ ပေႃးမၼ်းၶႂ်ႈပၼ် ၼဵၵ်းဢေႇၼႃႇၼႆၵေႃႈ ႁဝ်းၵႃႈလူဝ်ႇဝႃႈၸူမ်းၼမ်ၼမ်။ မၼ်းလႃႈလီလၢတ်ႈ ႁဝ်းလႃႈလီယုမ်ႇ ၼႂ်းၸႂ်မႂ်း ဢမ်ႇၼၼ်ၵေႃႈ ၵမ်းၵမ်းမႃး ၸႂ်မႂ်းမီးလွင်ႈသင် ဢမ်ႇၼၼ်ၵေႃႈ လၢမ်းၼိုင်ႈမႃး တူၺ်းတူၺ်းယဝ်ႉ သမ်ႉပၢႆႈ ပွင်ႇၸႂ်ယူႇယၢမ်းမိူဝ်ႈ ၶိုၼ်းမိူဝ်ႈ ၸူမ်းသိူဝ်းၸေႃႇလူၺ်ႈ ၵူၼ်းၼႂ်းႁိူၼ်းၼွၼ်းၶၢင်ႈၶၢင်ႈၵူႈလဵဝ်။ ဢူဝ်ႈ ၸွင်ႇမိူၼ်ၵၼ်လႆႈတင်ႈၸႂ် ၵိၼ်မၢၵ်ႇၵႅတ်ႇၼွၼ်းလႅဝ် မွင်းၵေႃႈဢီးလူ တူၺ်းၼႃႈလီႁၵ်ႉ တၢင်းလၢတ်ႈလီ ထွမ်ႇမႃးၵူႈဝၼ်း ဢမ်ႇၼၼ်ၵေႃႈ မီးဝၼ်းၵမ်းၵူၺ်း မႃးတူၺ်းလႄႈႁိုဝ် ဢမ်ႇၼၼ်ၵေႃႈ တိုၼ်းမႃးၼွၼ်းၶိုၼ်းၼွၼ်းဝၼ်းလႄႈႁိုဝ်။ ၶၢမ်ႇၵေႃႈႁပ်ႉႁွမ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင် ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵပ်ႉတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၼဵၵ်းတိတ်းတၢမ်းဝႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးသုတ်းသဵင်ႈ ၼႂ်းပီသႃႇသၼႃႇ 2567 ဝႃႇၼႆႉ မွင်တီႈမွင်တၢင်းၵေႃႈ တေလႅၵ်ႈလၢႆႈလႅင်း၊ မွင်တီႈမွင်တၢင်းၵေႃႈ ႁဝ်းၶႃႈၵေႃႈ တေယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵႂႃႇဝၼ်းတၢမ်းမိူဝ်းၼႃႈ။ လႅင်းလႂ်တီႈမၼ်းပီႈသႃႇလီ ႁဝ်းၵေႃႈတေယူႇၸွမ်းၵၼ်ၵႂႃႇ။ လႅင်းလႂ် ၵမ်းၵေႃႈပိၵ်ႉ ၵမ်းၵေႃႈၽုၺ်ႇ ၸႃႉၸိူဝ်းၼႆႉၵေႃႈ ႁဝ်းၶႃႈၵေႃႈ တေလႅၵ်ႈလၢႆႈလႅင်းသေလႄႈ တၢင်းတိတ်းတၢမ်းဝႆႉ တီႈလႅင်းၾဵတ်ႉပုၵ်ႉ တႆးထႆး 198 ယဝ်ႉၵေႃႈ တီႈလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ တီႈလႆႈပွင်ႇၸႅင်ႈလႅင်းပၼ် ထွမ်ႇတၢင်းၼႆႉဢေႃႈ ထွမ်ႇတၢင်းၼၼ်ႉဢေႃႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈၼၼ်ႈၶႃႈ တၢင်းၼႆႉ ပုၵ်ႈၸေႃႇလႆႈတီႈလႂ်ၶႃႈ ယူႇတၢင်းမိူင်းၵွၵ်ႇ ပုၵ်ႈၸေႃႇလႆႈတီႈလႂ်ဢေႃႈ ယူႇတၢင်းမိူင်းတႆး ပုၵ်ႈၸေႃႇလႆႈတီႈလႂ် ၵဵင်းမႂ်ႇ ပုၵ်ႈၸေႃႇလႆႈလၢႆတီႈၶႃႈ တေသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၶၢဝ်းၼႃႈလီၵွင်မွင်းယၢမ်းမႃး လႆႈထွမ်ႇယိၼ်းသိုပ်ႇပိုၼ်း ပုတ်ႉထၵေႃးတမၽြႃး တီႈၸဝ်ႈႁဝ်းၶႃႈ လႆႈဢွင်ႇမႅင်ႇပေႉ ယၢၼ်ႇသူႇ တင်းပႅတ်ႇယိူင်ႈပႅတ်ႇပိူင် ပိူၼ်ႈႁွင်ႉဝႃႈ ဢွင်ႇပႅတ်ႇပိူင် ပီႈၼွင်ႉႁဝ်းၶႃႈၼေႃႈ။ လႆႈယိၼ်းသဵင်ၵွင်မွင်းတႆး လူမ်ႈမုၼ်တူၼ်ၸႂ်ပၼ်ပႃးသေလႄႈ ဝၼ်းမိူဝ်ႈၼႆႉၵေႃႈ ဢဵၼ်ဢၢၼ်းတီႈတေၶွပ်ႈၶုၼ်းမုၼ်တၢင်း တေႃႇသြႃႇသမႃး ၽူႈယႂ်ႇၵူၼ်းလူင်ၶႃႈ တၢင်းမႄႈႁွင်ႈသွၼ် တီႈလႆႈတုၵ်းယွၼ်းၼမ်ၵႂၢမ်းမႃးလႄႈ သြႃႇ ပဵၼ်ပေႃႈသြႃႇၼေႃႈ ပိူၼ်ႈယူႇတၢင်းမိူင်းၽၢင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈပဵၼ်ပေႃႈလုင်း ပဵၼ်ပေႃႈလုင်းသြႃႇမိူၼ်ၵၼ် ပိူၼ်ႈယူႇတၢင်းမႄႈသၢႆၶႃႈ။ ပေႃးၸႂ်ႈလႄႈ ၵႂၢမ်းတႆးႁဝ်းမီး မိူၼ်ၼင်ႇၵႂၢမ်းဢင်းၵိတ်ႉႁႃႉ တီႈမၼ်းႁႂ်ႈတိုင်ႈ မိူၼ်ၼင်ႇၶၼ်ႇထရီႇ မိူဝ်ႈၼႆႉ လွမ်မုၼ်တူၼ်ၸႂ်ပၼ်ယဝ်ႉ ၼမ်ၵႂၢမ်းပုၵ်ႈတီႈၼိုင်ႈ ၸူမ်းၼမ်ၼမ်ၶႃႈ။ ၸိုဝ်ႈဝႃႈ ၸိုဝ်ႈၽူႈႁွင်ႉၵေႃႈ ၸၢႆးလၢဝ်ပိူင် ၸိုဝ်ႈၼမ်ၵႂၢမ်းဝႃႈ ၸူမ်းၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈႁွင်ႉဝႃႈ လွင်ႈႁႆႈလွင်ႈတိုင်ႈ ၵႂႃႇတၢင်းၶၼ်ႇထရီႇ ပီႈၼွင်ႉႁဝ်းၶႃႈၼေႃႈ။ ၶၼ်ႇထရီႇၼႆႉၵေႃႈ ပဵၼ်တၢင်းဢင်းၵိတ်ႉၼႄႇ တၢင်းဢမေႇရိၵၼ်ႇၼႄႇ ၸႃႉၸိူဝ်းၼႆႉ တီႈပိူၼ်ႈၵျိူၵ်ႈ တိုဝ်းမၢၵ်ႇႁူဝ်မူၼ်း မၢၵ်ႇႁူဝ်ၼင် မၢၵ်ႇႁူဝ်မူၼ်းသေလႄႈ ၽၵ်းမိတ်ႈ ၽၵ်းၵွင်ႈပွတ်းၼၼ်ႉႁေ ၶီႇၼိူဝ်မႃႉ ၵႂႃႇ ၶီႇမႃႉလႄႇလဵၼ်ႈယူႇၸွမ်းၵုင်းလွႆ ၸိူဝ်းၸႃႉတီႈမၼ်းပဵၼ်ၵုင်း ၸိူဝ်းၸႃႉပဵၼ်မၼ်းမီးတီႈယိူဝ်ႈယႃႈၶဵဝ်ၶဵဝ်သေလႄႈ ၶီႇမႃႉလႄႇၵႂႃႇလႄႇမႃး ၸႃႉၸိူဝ်းၼၼ်ႉ ႁဵတ်းႁႂ်ႈဢယႃႇၸႃႇ တၢင်းပဵၼ်ၵူၼ်း မၼ်းၵျိူၵ်ႈၽႂ်ၵျိူၵ်ႈမၼ်း။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၵေႃႈ မီးမိူၼ်ၼင်ႇၵၼ် လွင်ႈႁႆႈလွင်ႈတိုင်ႈ ဢွၵ်ႇၵႂႃႇတၢင်းၶၼ်ႇထရီႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ထွမ်ႇယိၼ်းၸွမ်းၵၼ်ၶႃႈ တေမီးၽႂ်ႁွင်ႉလၢႆလၢႆ တေပိုတ်ႇၽုၺ်ႇပၼ် လွမ်မုၼ်တူၼ်ၸႂ်ပၼ် ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁႂ်ႈလႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ယႂ်ႇယႂ်ႇၼမ်ၼမ်ၶႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၵွပ်ႈပိူဝ်ႈဝႃႈ မွင်ၸိူဝ်းၵေႃႈ မွင်ၸုမ်း မွင်ၵေႃႉ မွင်ၵူၼ်း မွင်ၸဝ်ႈ မွင်ပႃးၵေႃႈ လႆႈထွမ်ႇလႆႈယိၼ်းယဝ်ႉ။ ၵူၺ်းၼႃႇဝႃႈ မွင်ၸဝ်ႈ မွင်ပႃး မွင်ၵေႃႉ မွင်ၵူၼ်း မွင်ၸိူဝ်း မွင်ၸုမ်းၵေႃႈ ဢမ်ႇပႆႇလႆႈယၢမ်ႈလႆႈထွမ်ႇယိၼ်းသေပွၵ်ႈ။ ပေႃးၸိူင်ႉၼင်ႇၼၼ် ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 19 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်လွင်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးလၢင်းတၢင်းလိူၼ်ထႆးလႄႈဢင်းၵိတ်ႉ တေပဵၼ်လိူၼ်ႁူၺ်ႇတီႈ 12 ပီႈၼွင်ႉထႆးဢင်းၵိတ်ႉလႄႈၵလႃးၶႃႈ။ ပီႈၼွင်ႉတႆးႁဝ်း တေၺႃးလိူၼ်ၸဵင်လွင်ႈ 4 ၶမ်ႈ လိူၼ်ၸဵင် ပွင်ႇဝႃႈ လိူၼ်ႁူၺ်ႇတီႈ 1 ပဵၼ်လိူၼ်ၵိၵ်ႈၶႃႈ။ ပေႃးလပ်း တေလႆႈလပ်းၵူပ်ႉ တေၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ပီႈၼွင်ႉတႆးႁဝ်း တေပဵၼ်လိူၼ်ၸဵင်လွင်ႈ 14 ၶမ်ႈ လိူၼ်ၸဵင်လပ်း တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆးႁဝ်း ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိၼ်ႇၶၢဝ်သႂ် လႄႇလႂ်ပၢတ်ႈလႂ် ဝႃႇသၼႃႇထိုၵ်ႈၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၽိတ်ႈပၢင်းပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူႈၵၢႆႇတႆႈ ၼႂ်းဝၼ်းလိူၼ်လပ်း။ ပေႃးၸိူင်ႉၼင်ႇၼၼ် လိူၼ်ၸဵင်တေၵႂႃႇလပ်း လပ်း 14 ၶမ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 ၼႆႉ တႆႈလွႆးၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ တၼင်းလႃႇ ဝၼ်းၸၼ်တီႈ 30 ၼၼ်ႉ ၸင်ႇၵွႆႈၶိုၼ်းတႆႈဢဝ်ၶိုၼ်း။ ၸိူဝ်ႉၸႃႉယူႇယၢၼ်ၵႆ ႁၢင်ႈႁႅၼ်းဝႆႉၶႃႈ။ ယဝ်ႉၵေႃႈ ပၢႆပေႃးၸိူဝ်ႉၸႃႉတေၵူဝ်းၵွႆႇ ၽႂ်ၸပ်းတဵၼ်းတႆႈ တႃႇႁဝ်းတေဝႆႈၽြႃးၶၢမ်ႈပီ ပဵၼ်ၽွၼ်းလီ တႃႇတီႈတေလႅၵ်ႈလၢႆႈ ပီသႃႇသၼႃႇ ႁႂ်ႈႁဝ်းၶႃႈ ပုၵ်ႈၸေႃႇၵူဝ်းၵွႆႇ ၽႂ်ၸပ်းတဵၼ်းတႆႈ ၼႂ်းဝၼ်းတီႈ 31 ၼၼ်ႉ ၶိုၼ်းဝၼ်းတီႈ 31 ၼၼ်ႉ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေဢဝ်ၽွၼ်းလီႁဝ်းၶႃႈ သိုပ်ႇသူင်ႇၵႂႃႇပီတေမႃး။ ၸိူဝ်ႉၸႃႉႁဝ်းၶႃႈၼပ်ႉယမ် ပီႈၼွင်ႉတႆးႁဝ်းၼႆႉ ၼပ်ႉယမ်ၵေႃႈ သၵ်ႉၵရဵတ်ႈပီတႆး ႁဝ်းၶႃႈၼပ်ႉယမ်ၶႃႈ။ ပီသႃႇသၼႃႇ ပီဢင်းၵိတ်ႉ မၼ်းတေလႅၵ်ႈလၢႆႈၽွမ်ႉၵၼ်ၶႃႈ ၼႂ်းဝၼ်းဢင်းၵႃးတီႈ 31 ၼႆႉၼေႃႈ။ ပီသႃႇသၼႃႇၵေႃႈ မိူဝ်ႈလဵဝ်ပဵၼ် 2567၊ ပီဢင်းၵိတ်ႉၵေႃႈပဵၼ် 2024။ ပေႃးႁွတ်ႈၵႂႃႇၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 1 ၵေႃႈ ပွင်ႇဝႃႈ ပီသႃႇသၼႃႇလႄႈ ပီဢင်းၵိတ်ႉ တေလႅၵ်ႈလၢႆႈၵႂႃႇ၊ သႃႇသၼႃႇၵေႃႈ တေလႅၵ်ႈလၢႆႈၵႂႃႇပဵၼ် 2568၊ ပီဢင်းၵိတ်ႉၵေႃႈ တေလႅၵ်ႈလၢႆႈၵႂႃႇပဵၼ် 2025 ပီ။ ၼၼ်ႉဢင်းၵိတ်ႉၶႃႈ။ ယဝ်ႉၵေႃႈ ထႅင်ႈပီၼိုင်ႈ ၶိူဝ်းတႆးႁဝ်း ၼပ်ႉယမ်ၵေႃႈ ပိူၼ်ႈႁွင်ႉဝႃႈ ပီၵေႃးၸႃႇ။ ပီၵေႃးၸႃႇၵေႃႈ ပွင်ႇဝႃႈ ဝၼ်းလိူၼ်တီႈတေလႅၵ်ႈလၢႆႈ ပီပိုင်ႈပီဢိင် ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ပဵၼ်ပီၼၵႃးယႂ်ႇ ယဝ်ႉၵေႃႈ ပဵၼ်ငူးယႂ်ႇၼေႃႈ၊ ပီတေမႃး တေပဵၼ်ငူးဢွၼ်ႇ တေပဵၼ်ငူးလဵၵ်ႉ တေၵႂႃႇလႅၵ်ႈလၢႆႈ ၽွင်းယၢမ်း သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ သၢင်းၵျၢၼ်ႇလႅၵ်ႈလၢႆႈ ၼႂ်းလိူၼ် 5။ ႁဝ်းၵေႃႈၼပ်ႉယမ်ပီၵေႃးၸႃႇ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်း ၸိူဝ်းၸႃႉႁဝ်းမီးတၢင်းသတ်ႉထႃႇ ၼပ်ႉယမ်ဢဝ်သႃႇသၼႃႇ ပဵၼ်တီႈပိုင်ႈဢိင်ဢႃးၵူဝ်း ပဵၼ်တီႈၼပ်ႉယမ်ၵူဝ်းၵွႆႇ တႃႇတီႈတေလႅၵ်ႈလၢႆႈပီသႃႇသၼႃႇ ႁဝ်းၶႃႈတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝႆႈတႆႈၶၢမ်ႈပီ ၼႂ်းဝၼ်းဢင်းၵႃးတီႈ 31။ ဝၼ်းၼၼ်ႉ တေပွင်လေႃးၵၼ်ၵေႃႈလႆႈၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈၼေႃႈ။ ႁဝ်းပုၵ်ႈၸေႃႇၵူဝ်းၵွႆႇတႆႈ ပွင်လေႃးၵၼ်လႆႈ တႃႇတီႈတေၵူဝ်းၵွႆႇတႆႈ ဝႆႈၽြႃးၶၢမ်ႈပီ ဢင်းၵႃးတီႈ 31 ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ လႆႈၵႂႃႇၽိတ်ႈပၢင်းပုၵ်ႈၸေႃႇမႃးဝႆႉမိူဝ်ႈၼႆႉ မိူဝ်ႈၼႆႉ ပႆႇလီတေဢဝ်ၽႂ်ၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်းတီႈ 19 လိူၼ်ၸဵင်လွင်ႈ 4 ၶမ်ႈ လိူၼ်ၸဵင် ပွင်ႇဝႃႈပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ။ ပေႃးပဵၼ်လိူၼ်ၸဵင် ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တီႈၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ပၢႆၽွမ်ႉမိူဝ်ႈၼႆႉ ပဵၼ်ဝၼ်းၵဝ်းၵွင် ဢမ်ႇလီၶိုင်ပွင် ပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ မိူဝ်ႈၼႆႉ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလႄႇၶႃႈ လွင်ႈၼႆႉဢေႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉၶႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈပဵၼ်ဝၼ်းၵဝ်းၵွင်သေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်းၶႃႈ။ ဝၼ်းၵဝ်းၵွင်ၼႆႉ ပေႃးၺႃးဝၼ်းလီဝၼ်းထုတ်ႇၼႆႉ ၶိုင်ပွင်ႁဵတ်းႁႅၵ်ႈလွင်ႈလႂ် မၼ်းတေၵဝ်းတေၵွင် ပိူၼ်ႈမျႃႉပိူၼ်ႈထွၵ်ႈမျွၵ်ႈၵွင်သႂ်ႇပၼ်ႁဝ်းတိၵ်းတိၵ်းလူး။ ၵူၺ်းၼႃႇ မိူဝ်ႈၼႆႉပဵၼ်ဝၼ်းပႅတ်ႈ ဢမ်ႇလီႁဵတ်းႁႅၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႅၵ်ႉသမ်ႉဝႃႈဝၼ်းမိူဝ်ႈၼႆႉ ပဵၼ်ဝၼ်းဢမရိသၸုၵ်ႈသေတႃႉၼႆၵေႃႈ သုၽယုၵ်ႉ ရႃႇၸႃႇယၢမ်းသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း။ ပဵၼ်ဝၼ်းၸေႇယၸုၵ်ႈ ဢႃႇၼႃႇယႂ်ႇ ဝၼ်းႁူဝ်ၶဝ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး လီငိူင်ႉဝႄႈၶႃႈ ဝၼ်းမိူဝ်ႈၼႆႉၶႃႈဢေႃႈ။ တွၼ်ႈတႃႇဝၼ်းၵျႃႇသပတေး ဝၼ်းၽတ်းတီႈ 19 ဝၼ်းမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈ ၶႅၼ်းတေႃႈႁႂ်ႈလႆႈဢဝ်ၵူဝ်းၵွႆႇဝႆႉတီႈၶဵင်ႇၽြႃးၶႃႈ ဝႆႉတႅမ်ႇသေၽြႃးပဵၼ်ၸဝ်ႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇဝုၼ်ႇပုၼ်ႈၽွၼ်း တေပုၵ်ႈၸေႃႇၵူဝ်းၵွႆႇ ၽႂ်ၸပ်းတဵၼ်းတႆႈလႆႈ မီးဝၼ်းတၼင်းလႃႇ ဝၼ်းၸၼ်တီႈ 23 ဢင်းၵႃးတီႈ 25 ပွၵ်ႈတေႃႇႁူး ဝၼ်းပုတ်ႉတီႈ 26 ၵၼ်တေႃႇတေႃႇၶႃႈၼေႃႈ။ တၼင်းလႃႇ ဝၼ်းၸၼ်တီႈ 23 ဢင်းၵႃးတီႈ 24 ၶႃႈ ပွၵ်ႈတေႃႇႁူး ဝၼ်းပုတ်ႉတီႈ 25 ပီႈၼွင်ႉႁဝ်းၶႃႈ သွၵ်ႉၵျႃႇ ဝၼ်းသုၵ်းတီႈ 27 ၸႃႉၸိူဝ်းၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ တႆႈၵၢင်ၼႂ်လႆႈၵၢင်ၶမ်းလီ၊ ပုၵ်ႈၸေႃႇၵူဝ်းၵွႆႇ ၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ မိူဝ်ႈလဵဝ်တိုၵ်ႉပဵၼ်လိူၼ်ၸဵင်ၼႆလႄႈ ၸိူဝ်းၸႃႉၵျၢင်ႉလီၵမ်လီ ၼပ်ႉယမ်ၵူဝ်းၵွႆႇမႃး လၢႆပီမိူင်းၵူၼ်းယဝ်ႉ။ ပဵၼ်ပုၼ်ႈၽွၼ်းလီ ဢၢင်ႈဢၢၼ်းလဵၼ်ႈဢၢၼ်းယိူင်းမၢႆပိူၼ်ႈ ၵူႈဝၼ်းလိူၼ်မူၼ်း ၵူႈဝၼ်းလိူၼ်လပ်း ပိူၼ်ႈၵၢတ်ႇၵျႃႇ တႃႇတီႈတေလႆႈၵူဝ်းၵႂၢႆႇတႆႈ လႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၵူႈလိူၼ်လိူၼ် ပဵၼ်ပုၼ်ႈၽွၼ်းလီၼႃႇ တၢင်းတုၵ်ႉၶယၢပ်ႇၵိၼ်း တၢင်းတုၵ်ႉၶၶၢၼ်ၸႂ် တၢင်းၽူဝ်တၢင်းမေး မိူဝ်ႈလႂ်ၵေႃႈယဝ်ႉ ၸႃႉၸိူဝ်းၼႆႉ လႆႈယူႇယၢၼ်ၵႆ ပႅၵ်ႉသမ်ႉဝႃႈ ဢမ်ႇပႆႇလႆႈယူႇႁိူၼ်းဢုတ်ႇႁိူၼ်းတႅၵ်ႇ ပႅၵ်ႉသမ်ႉဝႃႈ ႁိူၼ်းဢုတ်ႇငိုၼ်းၶမ်း ဢုၵ်ႉပႃႇဢုၵ်ႉၸႃႇပိၵ်ႉၸေး ဢမ်ႇပႆႇတဵမ်ဝၢၼ်ႈတဵမ်မိူင်းသေတႃႉၼႆၵေႃႈ ပိူၼ်ႈလႆႈတၢင်းယူႇလီမၢၵ်ႈမီး သႃႇယႃႇတူဝ်သႃႇယႃႇၸႂ်။ ပေႃးၸိူင်ႉၼင်ႇၼၼ် လိူၼ်ၸဵင်တေၵႂႃႇလပ်း ဝၼ်းဢၼ်ၼႆႉၶႃႈၼေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ယႃႇပေလႆႈၵၢတ်ႇလႆႈၵျႃႇၶႃႈဢေႃႈ။ ယဝ်ႉၵေႃႈ ၼႂ်းဝၼ်းလိူၼ်ၸဵင်လပ်း ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ၼၼ်ႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ သွင်ၵေႃႉၽူဝ်မေးသွင်ၸုမ်ႇ သၢမ်ၵေႃႉပေႃႈမႄႈလုၵ်ႈသၢမ်ၸုမ်ႇ သီႇၵေႃႉပေႃႈမႄႈလုၵ်ႈသီႇၸုမ်ႇ။ ပေႃးတႆႈဢဝ်ၶိုၼ်းၵေႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 30 လိူၼ်ၵမ်မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ။ ဢၼ်ၼၼ်ႉ တဵၼ်းထႅင်ႈၸုမ်ႇမႂ်ႇ တႆႈဢဝ်ၵၢင်ၼႂ်လႆႈၵၢင်ၶမ်ႈလီ ပဵၼ်ပုၼ်ႈၽွၼ်းလီၼႃႇ။ တႃႇဝုၼ်ပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် တေတႆႈဢဝ်ၸူၵ်ႈဢဝ်လၢပ်ႈၶႃႈ ပၢတ်ႈၼႆႉလႆႈၼမ်ဢေႃႈ ပေႃးၸေးလေး ၵူဝ်းၵႂၢႆႇတႆႈမႃးလႆႈ 5 ပီပၢႆ ဢမ်ႇၵၢတ်ႇဢမ်ႇၵျႃႇၶႃႈ။ ပီတင်းပီ ဝၼ်းလီဝၼ်းထုၼ်း လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇႁေ ပေႃး ၵႃးမီးဢဝ်သွင်လမ်း ၽူဝ်လမ်းမေးလမ်း ပေႃးၸေးလေး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဢၼ်ၼႆႉ ပိူၼ်ႈပဵၼ်ၵူၼ်းၵႃႉၼၢႆးၶၢႆ တၢင်းၵႃႉၶၢႆ ပိူၼ်ႈၵေႃႈၵႃႉဢွင်ႇၶၢႆမၢၼ်ပႃး ပိူၼ်ႈတူင်ႉပိူၼ်ႈၼိုင်ယူႇတႃႇသေႇၶႃႈ။ ပိူၼ်ႈမီးဝၼ်းလိုဝ်ႈဝၼ်းၵိုတ်းၶႃႈ။ ၵွပ်ႈပိူဝ်ႈဝႃႈ ၼင်ႇတီႈလႆႈၽတ်းႁေႃးၼႄပၼ်ၼၼ်ႉလူး ပိူၼ်ႈတွင်းဝႆႉယူႇၼႂ်းမၢၵ်ႇဢွၵ်းဢေႃတႃႇသေႇ။ ၽွင်းယၢမ်းၵၢင်ဝၼ်းလႄႈၵၢင်ၶိုၼ်းၼႆႉ မၼ်းမီး 24 ၼၢႆႇ၊ 24 ၼၢႆႇၼႆႉ ဢဝ်မႃးၽႄပဵၼ်သၢမ်ပုၼ်ႈ။ ၼိုင်ႈပုၼ်ႈၵေႃႈမီးပႅတ်ႇ၊ ပုၼ်ႈတီႈၼိုင်ႈၵေႃႈမီးပႅတ်ႇ၊ ပုၼ်ႈတီႈသွင်ၵေႃႈမီးပႅတ်ႇ၊ ပုၼ်ႈတီႈသၢမ်ၵေႃႈမီးပႅတ်ႇ။ ၸွင်ႇႁၼ်ၶႃႈ။ 8 မူင်း ပိူၼ်ႈလပ်းပိူၼ်ႈၼွၼ်း ၼွၼ်းဢဝ်ဢဵၼ်ဢဝ်ႁႅင်းပိူၼ်ႈ၊ ထႅင်ႈ 8 မူင်း ပိူၼ်ႈဢွၵ်ႇႁႃၵိၼ်ႁႃယမ်ႉ ႁႃတၢင်းၵႃႉတၢင်းၶၢႆ ႁဵတ်းတၢင်းမၢၵ်ႈမီးၸီးပွႆးယေး။ ထႅင်ႈ 8 ၼႃႇလီႇ တီႈပိူၼ်ႈမီးၼၼ်ႉ ၽူဝ်ယူႇၸွမ်းမေး မေးယူႇၸွမ်းၽူဝ် ပေႃႈမႄႈလုၵ်ႈယူႇၸွမ်းလူၺ်ႈၵၼ် လဵၼ်ႈၸွမ်းၵၼ် မူၼ်ႈမူၼ်ႈပျေႃႇပျေႃႇ လဵၼ်ႈၸွမ်းလုၵ်ႈၸွမ်းလၢၼ် ၼႂ်း 8 ၼႃႇလီႇ ပွင်လေႃးၵၼ်ယဝ်ႉ ၶၢဝ်းတၢင်း 24 ၼၢႆႇ။ ဢလူဝ်း ၵႃႈၶၼ်တၢၼ်ႇၽူဝ်းပိူၼ်ႈ မၼ်းယႂ်ႇၼႃႇ။ ႁဵတ်းႁႂ်ႈဝၼ်းမိူဝ်ႈၼႆႉ တၢင်းတုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈမၼ်းလူဝ်ႇတုၵ်ႉၶ တီႈပဵၼ်ဢၵုသူဝ်ႇ ဢပျၢတ်ႈတုၵ်ႉၶ မိူဝ်ႈပူၼ်ႉမႃး ႁဵတ်းၼႅတ်ႈႁႃမျၢတ်ႈ ဢမ်ႇမျၢတ်ႈဢမ်ႇမၢၼ် ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းတူဝ်တွၼ်းႁေ ပွၵ်ႈမိူဝ်ႈလဵဝ်ၵေႃႈ ၸႃႉၸိူဝ်းၼႆႉ ပိူၼ်ႈလႆႈၽၢတ်ႇယၢၼ်ဢဝ်ၶႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉတၢင်းမိူင်းၽၢင်ၽႃႉ ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းမိူင်းငၢႆး ပီႈၼွင်ႉတၢင်းၶျႆးပၵၢၼ် ပီႈၼွင်ႉတၢင်းမိူင်းပၢဝ်ႉ ၸူမ်းၸွမ်းယႂ်ႇယႂ်ႇၼမ်ၼမ် ၸႃႉၸိူဝ်းၼႆႉ ၽႂ်လႂ်တေလႆႈပုၵ်ႈၸေႃႇၵူဝ်းၵႆႇၼႆ ဢမ်ႇလႆႈပုၵ်ႈၸေႃႇၵူဝ်းၵႆႇၼႆ မၼ်းယူႇတီႈၵၢမ်ႇၸတႃႇဝႃႇသၼႃႇ ဢလၢင်းၵုသူဝ်ႇၵဝ်ႇၽႂ်မၼ်း။ မွင်ၵေႃႉထွမ်ႇပွၵ်ႈလဵဝ် ဝႃႇသၼႃႇပိူၼ်ႈထုၵ်ႇ ၵုသူဝ်ႇပိူၼ်ႈထိုင် ပိူၼ်ႈၵေႃႈလႆႈၵႂႃႇပုၵ်ႈၸေႃႇမႃးၵူဝ်းၵႆႇတႆႈ။ ၵမ်းၼၼ်ႉၵေႃႈ ပိူၼ်ႈၵူမ်ႈၵွမ်ႈၼွမ်းဝႆႈ တႆႈယူႇတႃႇသေႇသေလႄႈ ပိူၼ်ႈႁဵတ်း ႁဵတ်းၵိုတ်းၵိုတ်း ပိူၼ်ႈႁဵတ်းယူႇတႃႇသေႇ ၵူဝ်းၵႆႇတႆႈယူႇတႃႇသေႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ငဝ်းလိူၼ်ၵၢင်လိူၼ်ပၢႆလိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ တိုၼ်းဢမ်ႇၵၢတ်ႇဢမ်ႇၵျႃႇ ၼၼ်ႉယဝ်ႉ။ ၵူၺ်းၼႃႇ မွင်ၵေႃႉတႄႉ ဢမ်ႇလႆႈဢဝ်တင်းသတ်ႉထႃႇ ၸေႇတၼႃႇ ၸဵမ်ဢွၼ်ႁူဝ်ထူဝ်းတၢင်း ႁၼ်ပိူၼ်ႈႁဵတ်းၵေႃႈၶႂ်ႈႁဵတ်း ႁၼ်ပိူၼ်ႈၵူဝ်းၵႆႇၵေႃႈၶႂ်ႈၵူဝ်းၵႆႇလၢႆလၢႆၵူၺ်း။ ၸႃႉၸိူဝ်းၼႆႉၵေႃႈ ဢွင်ႇထိူင်းသေပိူၼ်ႈ ၵွပ်ႈပိူဝ်ႈဝႃႈသင်လႃႇ ၵွပ်ႈပိူဝ်ႈဝႃႈ ပုၵ်ႈၸေႃႇၵူဝ်းၵႆႇ ၵမ်းၵေႃႈၶႂ်ႈၵိုတ်းၵေႃႈၵိုတ်း ၶႂ်ႈလိုဝ်ႈၵေႃႈလိုဝ်ႈ ဢမ်ႇၶႂ်ႈၵူဝ်းၵႆႇၵေႃႈဢမ်ႇၵူဝ်းၵႆႇ ၼၼ်ႉၼေႃႈ။ လႅဝ်ႉလႆႈၵႂႃႇထွမ်ႇၵႂႃႇယိၼ်းတၢင်ႇမဵဝ်း မၢၵ်ႇႁူဝ်ၸႂ်ပိူင်ႈထႅင်ႈဢေႃႈ ၶိုၼ်းမႃးၼႄးထႅင်ႈဢေႃႈ ၼၼ်ႉၼေႃႈ။ ၸႃႉၸိူဝ်းၼႆႉၵေႃႈ တေဢွင်ႇထိူင်းသေပိူၼ်ႈ။ ၵူၺ်းၼႃႇဝႃႈ ၵေႃႉလႂ် ၽူႈလႂ် ၸဝ်ႈလႂ် ပႃးလႂ် ဢဝ်တင်းသတ်ႉထႃႇ ဢဝ်ၸေႇတၼႃႇ ၸဵမ်ၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်း မၵ်းမၼ်ႈမၼ်ႈၵိုမ်းယူႇၼႂ်းသၢႆ မႁႃႇမဵတ်ႉတႃႇယႂ်ႇလူင်ယဝ်ႉ ပိူၼ်ႈပုၵ်ႈၸေႃႇၵူဝ်းၵႆႇတႆႈယူႇတႃႇသေႇ ပိူၼ်ႈမီးတၢင်းၵတ်းယဵၼ် ပိူၼ်ႈမီးတၢင်းတူဝ်းတွၼ်း ၵွပ်ႈပိူဝ်ႈပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် ပိူၼ်ႈၽိတ်ႈပၢင်းဢဝ်ၶွင်တႄႉတႄႉ မႃးၵူဝ်းၵႆႇတႆႈ ႁဵတ်းႁႂ်ႈပိူၼ်ႈလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီ တၢင်းယူႇလီ မၢၵ်ႈမီးၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၽၢၵ်ႇတွၼ်ႈထိုင်ၸိူဝ်းၸႃႉ ပီႈၼွင်ႉတႆးႁဝ်းၶႃႈၼေႃႈ။ ဢမ်ႇဝႃႈႁဝ်းပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၵေႃႈယဝ်ႉ ပဵၼ်ပေႃႈပဵၼ်မႄႈ လုၵ်ႈလၢင်းလုၵ်ႈလၢၼ် မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၵေႃႈယဝ်ႉ လုၵ်ႈလၢင်းလုၵ်ႈလၢၼ်ႁဝ်း ၵွပ်ႈဢီႈသင်လႃႇ ၼႂ်းမိူင်းၶူင်းၵၢင်ၼႆႉ ဢမ်ႇဝႃႈၸိူဝ်ႉၶိူဝ်းလႂ်ၵေႃႈယဝ်ႉ ထိုင်လႆႈမီးၽႃႇသႃႇတူဝ်တႅမ်ႈ ထိုင်လႆႈတေလႆႈႁဵၼ်းလိၵ်ႈႁဵၼ်းလၢႆး ပိင်ႇၺႃႇပၢႆးႁူႉပၢႆးမေႃ ထိုင်လႆႈမီးၽိင်ႈထုင်းတၢင်းႁၢင်ႈလီလႄႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ။ ၵွပ်ႈပိူဝ်ႈဝႃႈ ၼႂ်းၵႄႈၵၢင်ၵမ်ႇၽႃႇလေႃးၵ ပေႃးႁဝ်းမေႃလိၵ်ႈမေႃလၢႆး ဢမ်ႇဝႃႈလိၵ်ႈႁဝ်း လိၵ်ႈတႆးႁဝ်းၵေႃႈယဝ်ႉ ၵႂၢမ်းတႆးႁဝ်းၵေႃႈယဝ်ႉ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ လွၵ်းလၢႆးလွၵ်းလဵၼ်းလွၵ်းလႅတ်းၵေႃႈယဝ်ႉ ၸႃႉၸိူဝ်းၼႆႉ ပေႃးႁဝ်းဢမ်ႇႁူႉတၼ်းပိူၼ်ႈယဝ်ႉၼႆၵေႃႈ ႁဝ်းၵေႃႈတေၺႃးပိူၼ်ႈငိတ်ႈဢဝ်ႁဝ်းၼႄႇ။ ပေႉၵိၼ်ႁဝ်းၼႄႇ ပႅတ်ႉလႅၼ်တေႃႇႁဝ်းၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တီႈၽၢၵ်ႇတွၼ်ႈထိုင် ၼႂ်းဝၼ်းမိူဝ်ႈၼႆႉ မိူၼ်ၼင်ႇပုင်ႇတႅၵ်ႈမၼ်းၼႆၶႃႈလႄႈ ႁဝ်းၶႃႈဢမ်ႇလႆႈဝႃႈႁင်းၽႂ်။ ၵူၺ်းၼႃႇ ၶၢဝ်ႇငၢဝ်းမၼ်းၵေႃႈ ဢွၵ်ႇမႃးထူၼ်ႈဝႃႈ မိူဝ်ႈလဵဝ်ၼႆႉ မိူၼ်ၼင်ႇမွင်ၼႃႈႁိူၼ်း ပေႃႈမႄႈဢမ်ႇမီးတၢင်းႁူႉတၢင်းမေႃသင်ၶႃႈ၊ လိၵ်ႈလၢႆးၵေႃႈဢမ်ႇမေႃ၊ တၢင်းလႅတ်းသႅဝ်း တႃႇတေတႄႇတၼ်းပိူၼ်ႈ တၢင်းႁႅင်းၵေႃႈဢမ်ႇမေႃ။ ယဝ်ႉၵေႃႈ မီးလုၵ်ႈလၢင်းဢွၼ်ႇမႃး၊ လုၵ်ႈလၢင်းၵႂႃႇၵၢၼ်ၵႂႃႇၵျွင်း ၵႂႃႇၵျွင်း လုၵ်ႈလၢင်းပဵၼ်ႁူဝ်ၶႆႈမႆႈၵတ်းဝတ်းၼၢဝ်လၢႆလၢႆၵူၺ်း၊ ဢဝ်ၵႂႃႇႁူင်းယႃသေယုင်ႈႁိုဝ် ၽိူဝ်ႇဢွၵ်ႇမႃး လုၵ်ႈပဵၼ်တူဝ်တၢႆဢွၵ်ႇမႃး။ ပိူၼ်ႈဝႃႈ လုၵ်ႈမႂ်းတၢႆဝႃႈ ၵႃႈတေလႆႈဝႃႈ တၢႆၸွမ်းပိူၼ်ႈတူၺ်းၶႃႈလူး။ ယဝ်ႉၵေႃႈ ၵေႃႉတီႈပဵၼ်ပေႃႈပဵၼ်မႄႈၵေႃႈ ဢမ်ႇႁူႉဝူၼ်ႉၼႃႈဝူၼ်ႉလင် ဢမ်ႇႁူႉဝႃႈ တေၵႂႃႇတိူင်ႇပၢင်ႇၵုၼ်းလူင်တီႈလႂ်။ မၼ်းပဵၼ်ၼင်ႇၼႆၶႃႈ။ ႁဵတ်းၵႂႃႇႁဵတ်းမႃး ပိူၼ်ႈဢဝ်ၵိရိယႃႇ မၢၵ်ႇႁူမၢၵ်ႇတႃဝႃႈ ဢဝ်မၢၵ်ႇႁူဝ်ၸႂ်လုၵ်ႈဢွၼ်ႇ ၵႂႃႇၶၢႆၵိၼ်ပႅတ်ႈႁေၵေႃႈလႆႈလူး။ ယဝ်ႉပၢႆ ပေႃးၸိူဝ်းၸႃႉပဵၼ်ပေႃႈပဵၼ်မႄႈၵေႃႈ ဢမ်ႇႁူႉဝႃႈ တေၵႂႃႇတိူင်ႇပၢင်ႇ တေၵႂႃႇၸႅတ်ႈၸေးတူၺ်းၼင်ႇႁိုဝ်။ ၶဝ်လၵ်ႉၽႃႇမၢၵ်ႇတႃလုၵ်ႈၵဝ် ၵႂႃႇၶၢႆၵိၼ်ၼႄႇ၊ ၶဝ်လၵ်ႉၽႃႇဢဝ်သႆႈဢဝ်တွင်ႉ ၼႂ်းပုမ်လုၵ်ႈၵဝ် ၵႂႃႇၶၢႆၵိၼ်ၼႄႇ ၸႃႉၸိူဝ်းၼႆႉ။ ၵေႃႉတီႈပဵၼ်ပေႃႈပဵၼ်မႄႈၵေႃႈ ၵွပ်ႈပိူဝ်ႈဝႃႈ ဢမ်ႇမီးပိင်ႇၺႃႇၺၢၼ်ႇ တၢင်းႁူႉတၢင်းမေႃၼႆလႄႈ ပေႃးၸိူင်ႉၼင်ႇၼၼ် ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေၶႅၼ်းလူင်ႉလႅၼ်ႇၵႂႃႇၼႃႈ ၸိူဝ်းၸႃႉပဵၼ်ပေႃႈပဵၼ်မႄႈၵေႃႈ ယႃႇပေလိုမ်းၶႃႈ။ ႁႂ်ႈလုၵ်ႈလၢင်းလုၵ်ႈလၢၼ်ႁဝ်း မီးတၢင်းလႅတ်းသႅဝ်း လိူဝ်သေဝႃႈ တၢင်းဝူၼ်ႉတၢင်းႁဵတ်းတၢင်းလၢတ်ႈ တေလီသေလႄႈ ႁူႉၸၵ်းၵႅတ်ႇၶႄႁႄႉၵင်ႈ တီႈပဵၼ်ၽေးၶဵၼ် ဢၼ်တေလႆႈတေမႃးထိုင်တူဝ်ႁဝ်း လုၵ်ႈလၢင်းႁဝ်းသေလႄႈ လွင်ႈလႂ်မၼ်းၼႃႇၼႃႇ မၼ်းၼမ်သေပိင်ႇၺႃႇၺၢၼ်ႇ တီႈႁဝ်းမီး မၼ်းမႃးထိုင်ယဝ်ႉ ၵေႃႈႁႂ်ႈၶဝ်ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်းလူင်ႉလႅၼ်ႇၶွင်ၶဝ်ၼၼ်ႉၼႃႇ ၵီႈလိတ်ႈၵႄႈၶႆမူၼ်ႉမႄး တေပဵၼ်ပုၼ်ႈၽွၼ်းလီၼႃႇၼေႃႈ။ ပေႃးၸိူင်ႉၼင်ႇၼၼ် လိၵ်ႈလၢႆး လွင်ႈၵမ်ႈၼမ်ၵႂၢမ်းတၢင်းလၢတ်ႈၵေႃႈယဝ်ႉ တူဝ်တႅမ်ႈတူဝ်တိတူဝ်တွင်းၵေႃႈယဝ်ႉ ပဵၼ်လွင်ႈဢယေးယႂ်ႇပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်းၼေႃႈ။ မၢင်ၵေႃႉၵေႃႈ လီဢီးလူၼႃႇ ပိူၼ်ႈမီးလုၵ်ႈၵေႃႉလဵဝ် လုၵ်ႈဢမ်ႇယူႇလီလၢႆလၢႆၼႆႉ ၵႂႃႇႁူင်းယႃ ၵမ်းလိုၼ်းသုတ်းမႃး ပဵၼ်တူဝ်တၢႆဢွၵ်ႇႁူင်းယႃမႃး မၼ်းၸႂ်ႈၶႃႈယူဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇတွၼ်ႈဝႆႉပၼ် ပီႈၼွင်ႉႁဝ်းၶႃႈၼေႃႈ။ ဢီးလူတေႃႇပေႃႈတေႃႇမႄႈၶႃႈ။ လုၵ်ႈဢွၼ်ႇမၢင်ၵေႃႉ မၢင်ၼႃႈႁိူၼ်းၼႆႉ ၽူဝ်မေးၽိူဝ်ႇၽိူဝ်ႇ တေမီးလုၵ်ႈၼိုင်ႈၵေႃႉ မၼ်းၸႂ်ႈငၢႆႈငၢႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၽၢၵ်ႇတွၼ်ႈဝႆႉပဵၼ်တၢင်းႁူႉတၢင်းမေႃ တေႃႇပီႈၼွင်ႉတႆးႁဝ်းၶႃႈၼေႃႈ။ ဢမ်ႇလႆႈသေလႆႈၼႄတေႃႇၽႂ် ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ် ဢူဝ်ႈ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇ ပေႃႈၸေးလေး တေၵႂႃႇပုၵ်ႉၸေႃႇမႃးဝႆႉႁႃႈၸုမ်ႇၶႃႈ။ တေပုၵ်ႉၸေႃႇတႆးပႅတ်ႈသွင်ၸုမ်ႇၶႃႈ။ တေပုၵ်ႉၸေႃႇတႆးဢဝ်ၶိုၼ်း ၼိုင်ႈၸုမ်ႇ တေတႆးဝႆႈၽြႃးၶၢမ်ႈပီ ပုၵ်ႉၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တႆးၶၢမ်ႈပီၶႃႈ။ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ဢဵၼ်ဢၼ်တီႈ တေၵႂႃႇတီႈၵျွင်းဝတ်ႉၽြႃးသိင် ယဝ်ႉၵေႃႈ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉ တႃႇပီႈၼွင်ႉႁဝ်းၶႃႈ တေလႆႈမၢႆတွင်းၵၼ်ဝႆႉ။ ဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်း မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈလႆႈၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး တွင်ႈထၢမ်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ တီႈမႄႈပႃႈဝၼ်းၼႃးလႆႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် မၢင်ၵေႃႉၵေႃႈ မီးၶိင်ႇၼႃႇလီႇ ၵွင်းမွင်းယၢမ်းၼမ် ၵႂႃႇၼႅတ်ႈမႃးၼႅတ်ႈၵႂႃႇ ၵႂႃႇယဝ်ႉၵူၼ်း ဢမ်ႇဢိပ်းဢမ်ႇၵိုၼ်း ၵႂႃႇယဝ်ႉတၵ်းတေဢမ်ႇလႆႈ တူၵ်းလႃႈတူၵ်းလိုၼ်း တိုၼ်းတေလႆႈပုၵ်ႉၸေႃႇၵူဝ်းၵႆႇၼႆၵေႃႈ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်းၼႆၵေႃႈ မႃးၼႂ်းဝဵင်းလမ်းပုၼ်းၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ တီႈဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇ သၼ်ပႃႇတွင်ႇ မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်ႇ တၢင်းလွႆတဝ်ႉ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ ထိုင်ယဝ်ႉယႃႇၶေႇၶျႃႇ ပီႈၼွင်ႉႁဝ်းၶႃႈ ပဵၼ်ၸဝ်ႈၶွင်လႆႈ ပေႃးသဵင်ႈယဝ်ႉၵေႃႈသဵင်ႈၶႃႈ 1 ပီ ပေႃႉဢွၵ်ႇမႃး ဢိတ်ႇဢွၵ်ႇမႃး ၼိုင်ႈပွၵ်ႈၵႃႈၼၼ်ႉၵူၺ်း ပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း ႁဝ်းပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပဵၼ်သြႃႇသမႃးၼႆႉ တႃႇႁဝ်းတေဝႆႉ မဵတ်ႉတႃႇမင်ႇၵလႃႇ ပၼ်လုၵ်ႈလၢင်းလုၵ်ႈလၢၼ်ၼႄႇ။ တပႄးတပၢၼ်း ၶုပ်ႉၵၢၼ်ႉဝၢၼ်းဝႆႉ မႃးတွင်ႈထၢမ် တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်ၶႃႈ၊ တေၶၢႆႉတီႈယူႇတီႈၵိၼ်လႆႈဝၼ်းလႂ်ၶႃႈ၊ တေၽုၵ်ႇတေသွမ်ႈဝၼ်းလႂ်လီၶႃႈ၊ ဢဝ်လုၵ်ႈဢဝ်ႁူၺ်ႇ ဢဝ်လမ်းဢဝ်တူၼ်ႈ ဢဝ်ယွတ်ႈဢဝ်ဝႂ်ဝၼ်းလႂ်လီဢေႃႈ။ ႁဝ်းတေလႆႈသပ်းလႅင်းၼႄပၼ် လုၵ်ႈလၢင်းလုၵ်ႈလၢၼ်လႄႈ တပႄးတပၢၼ်း တီႈပိူၼ်ႈၶုပ်ႉၵၢၼ်ႉဝၢၼ်းဝႆႉ မႃးယွၼ်းတၢင်းၸွႆႈထႅမ်တေႃႇႁဝ်း ၸိူဝ်းၸႃႉပဵၼ်ပေႃႈၵူၼ်းမႄႈၵူၼ်း ပေႃႈထဝ်ႈမႄႈထဝ်ႈ ပဵၼ်သြႃႇသမႃးသြႃႇၸဝ်ႈ ယူႇၼိူဝ်ၵၢၼ်ၼိူဝ်ၵျွင်းၵေႃႈယဝ်ႉၼေႃႈ။ ပီႈၼွင်ႉႁဝ်းၶႃႈ ဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃၶႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႉၸေႃႇတီႈၼွင်ႉယိင်းသၢဝ်ၶမ်းၽူင်းဢေႃႈ။ ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယုင်ႇၵေႃႈလႆႈၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈၼိူဝ်လွႆ ယူႇတၢင်းၼိူဝ်လွႆၵၼ်တေႃႇတေႃႇၶႃႈ တၢင်းဝဵင်းပၢင်မၢၵ်ႇၽႃ မႃးတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ဢမ်ႇၼၼ် ပီႈၼွင်ႉတၢင်းႁူၺ်ႈၽႃ တၢင်းထမ်ႈပႃ တွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်ဝႃႈ ၵၢၼ်လူလွမ်လုမ်းလႃး ပၢၼ်ပဵၼ်ၵူၼ်းႁဝ်းၶႃႈၼႆႉ ႁဝ်းမီးၵႃႇယ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ။ ပေႃးႁဝ်းတေလုမ်းလႃး ၵႃႇယတူဝ်ၶိင်းႁဝ်း ႁၢင်ႈၽၢင်တၢင်းပဵၼ်ၵူၼ်းႁဝ်း ႁဝ်းၵေႃႈလူဝ်ႇလုမ်းလႃးပႃး တီႈမၼ်းပဵၼ်မၼေႃးၵၢမ်ႇ မၢၵ်ႇႁူဝ်ၸႂ်ႁဝ်း။ ပေႃးႁဝ်းလူလွမ်လုမ်းလႃး မၼေႃးၵၢမ်ႇ မၢၵ်ႇႁူဝ်ၸႂ်ႁဝ်းယဝ်ႉ မၼ်းၸႅတ်ႈမၼ်းၸၢၼ်ႇ မၼ်းလႅင်းပၢင်ႇယဝ်ႉ တၢင်းလႅင်းပၢင်ႇ တေလႆႈထွင်ႇပိူင်းပၼ် ၵႃႇယၵၢမ်ႇ ႁၢင်ႈၽၢင်တၢင်းပဵၼ်ၵူၼ်းႁဝ်း မၼ်းတေမူတ်းတေသႂ်ၶႃႈ။ မၢင်ၵေႃႉ ၵိူတ်ႇဢွၵ်ႇပဵၼ်ၵူၼ်းမႃး ဢမ်ႇႁူႉၸၵ်းလူလွမ်လုမ်းလႃး ၵႃႇယ ဢမ်ႇမူတ်းသႂ် ၸႂ်ဢမ်ႇၸႅတ်ႈၸၢင်ႇ တၢင်းလႅင်းပၢင်ႇ ၵႃႇယ ဝၸီႇ မၼေႃးၵၢမ်ႇ ပေႃးဢမ်ႇမီး တူၺ်းၶႃႈလႄႈ ၵႂႃႇတီႈလႂ်ၵေႃႈ ပၼ်တၢင်းသုၵ်ႉသၵ်ႉယၢပ်ႇၵိၼ်း တေႃႇတူဝ်ၸဝ်ႈၵဝ်ႇ တေႃႇပီႈတေႃႇၼွင်ႉယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ၶေႃႈဢေႃးဝႃႇတတြႃး ၶေႃႈသင်ႇသွၼ်သုင်းမ သြႃႇသမႃး ပူႇႁဝ်းၼၢႆးႁဝ်း ပိူၼ်ႈၶိုင်ပွင်ဝႆႉပၼ်ႁဝ်းၼၼ်ႉ မၼ်းပဵၼ်ပုၼ်ႈၽွၼ်းလီလႄႈ သဵၼ်ႈတၢင်းၼႆႉ တီႈႁဝ်းၶႃႈလႆႈယဵပ်ႇယၢင်ႈပႆမႃးဢွၼ်တၢင်း မၼ်းပဵၼ်ပုၼ်ႈၽွၼ်းလီၼႃႇ။ တၢင်းသုၵ်ႉသၵ်ႉယၢပ်ႇၵိၼ်းၼၼ်ႉ မၼ်းဢေႇသေပိူၼ်ႈ တၢင်းယူႇလီမၢၵ်ႈမီး တၢင်းသႃႇယႃႇသိူဝ်းၸႂ်ၼၼ်ႉ မၼ်းၼမ်သေပိူၼ်ႈ။ ႁဝ်းၶႃႈထိုင်လႆႈမႃးၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈပႆၸွမ်းၵၼ် ၼႂ်းသဵၼ်ႈတၢင်းသၢႆမႁႃႇမဵတ်ႉတႃႇ။ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ၼင်ႇႁိုဝ် မၢၵ်ႇႁူဝ်ၸႂ်ပီႈၼွင်ႉတႆး တေလီတေၵျႃႉ တၢင်းႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်း ႁုပ်ႈသိမ်းၶိုၼ်း ၶႂ်ႈဢဝ်ၶိုၼ်းသေလႄႈ ႁႂ်ႈပီႈၼွင်ႉတႆးႁဝ်း ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇမၢၵ်ႈမီးယဝ်ႉ။ မီးယဝ်ႉ ၼင်ႇႁိုဝ်တေမီးထႅင်ႈ၊ လီယဝ်ႉ ၼင်ႇႁိုဝ်တေလီထႅင်ႈ၊ ၶိုၼ်ႈယႂ်ႇယဝ်ႉ ၼင်ႇႁိုဝ်တေၶိုၼ်ႈယႂ်ႇထႅင်ႈ၊ ႁူဝ်ဢမ်ႇႁိူတ်ႇႁၢင်ဢမ်ႇႁႅင်ႈ မီးၵေႃႉထၢပ်ႇထႅင်ႈပၼ်သေလႄႈ ပီႈၼွင်ႉတႆးၵေႃႈ ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ် ၸိူဝ်းၸႃႉပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈပဵၼ်လၢၼ် မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ပီႈၼွင်ႉတႆး ၶိူဝ်းတႆးႁဝ်းၵေႃႈ တေယူႇၼႂ်းၵမ်ႇၽႃႇလေႃးၵ ၽႄႈၵႂၢင်ႈယႂ်ႇၵႂႃႇ ဝၼ်းတႃႇမိူဝ်းၼႃႈ ၼႆႉၶႃႈယဝ်ႉ။ ထိုင်မီးတၢင်းၶတ်းၸႂ်ယူႇ ၵူႈမိူဝ်ႈၵူႈဝၼ်း။ ၵူၺ်းၼႃႇဝႃႈ မၢင်ၵေႃႉ မၢၵ်ႇႁူဝ်ၸႂ်လီ မၼေႃးၵၢမ်ႇၸႂ်လီထူၼ်ႈ ၵႃႇယသမ်ႉယူႇလီထႅင်ႈဢေႃႈ။ ၵူၼ်းၵူၼ်းၶိုၼ်းၶိုၼ်း ၼမ်ၸိၼ်းၼမ်သႃႇ ယူႇတီႈလႂ်ၵေႃႈ ပဵၼ်ဢၼ်ၵိၼ်ဝၢၼ်ၼွၼ်းလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ ၼွင်ႇတႃႉၸွမ်းလုၵ်ႈ ၼွင်ႇတႃႉၸွမ်းလၢၼ် ၼွင်ႇတႃႉလွင်ႈၼႃႈၵၢၼ် ၼွင်ႇတႃႉၸွမ်းၽူဝ် ၼွင်ႇတႃႉၸွမ်းမေး ဢလူဝ်းလူဝ်း ၸႃႉၸိူဝ်းၼႆႉ ပေႃးတူဝ်ဢမ်ႇယူႇလီမႃး မၼ်းၵေႃႈၶၢၼ်ၸႂ်မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈ။ ၵမ်းၼၼ်ႉၵေႃႈ တၢင်းႁဵတ်းၵေႃႈတေပိူင်ႈဢႃႈ ၵူႈမဵဝ်းမဵဝ်း မၼ်းၵေႃႈပိူင်ႈႁိုင်ၵိူင်းၵႂႃႇတိၵ်းတိၵ်းယဝ်ႉ။ ၵမ်းၼၼ်ႉၵေႃႈ ႁဵတ်းၵႂႃႇႁဵတ်းမႃး ဝၸီႇၵမ်ႇ ၼမ်ႉၵႂၢမ်းတၢင်းလၢတ်ႈၵေႃႈ တေပိူင်ႈၽိင်ႈထုင်းထႅင်ႈဢႃႈ။ လၢတ်ႈၵေႃႉၼၼ်ႉၵေႃႉၼႆႉ ၵိၼ်ႁၢင်ႈၵေႃႉၼၼ်ႉၵေႃႉၼႆႉ ၶႂ်ႈဝႃႈဝႃႈ ၶႂ်ႈလႃႇလႃႇ ၶႂ်ႈထႃႈထႃႈ ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် မၼ်းပဵၼ်တၢင်းဢယေးယႂ်ႇၼႃႇ တႃႇၵျၢင်ႉၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆး ပုၵ်ႉၸေႃႇတႆႈတဵၼ်း ဢၼ်ဝႃႈၼၼ်ႉ ပဵၼ်ၽွၼ်းလီတေႃႇၽူႈလႆႈပုၵ်ႉၸေႃႇၵူဝ်းၵႂၢႆး တီႈတႅမ်ႈၼႃႇမၸိုဝ်ႈသဵင်သႂ်ႇ လႅမ်ႈတဵၼ်းသေလႄႈ တႆႈလိူၼ်မူၼ်း တႆႈလိူၼ်လပ်း တႆႈပႅတ်ႈယဝ်ႉ ၶိုၼ်းတႆႈဢဝ်ၼႂ်းလိူၼ်မႂ်ႇ မၼ်းပဵၼ်လွင်ႈဢယေးယႂ်ႇ ပဵၼ်ပုၼ်ႈၽွၼ်းလီမႃးတင်းၼမ်။ ၸိူဝ်းၸႃႉလႆႈႁူပ်ႉထူပ်းၺႃး ၸိူဝ်းၸႃႉလႆႈၵူဝ်းၵႂၢႆးတႆႈ ၶွင်တႄႉတႄႉၵၼ် မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼႆႉ ပိူၼ်ႈပွင်ႇၸႂ်လီၶႃႈ။ ပိူၼ်ႈလႆႈပုၵ်ႉၸေႃႇၵူဝ်းၵႂၢႆး ၶွင်တႄႉတႄႉ ၵူႈပၢတ်ႈပၢတ်ႈ။ ပိူၼ်ႈၵႂႃႇပုၵ်ႉၸေႃႇတီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႂၢႆးလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး။ ပီႈၼွင်ႉတၢင်း ၸႆးပၵၢၼ်မိူင်းၽၢင် ပပႅတ်ႈၵတိင်ႇတႆးပၢၼ်ၵဝ်ႇ တီႈၼၢင်းၽိူၵ်ႇဢၢင်ႇၶၢဝ် ၽိတ်ႈပၢင်မိုဝ်းဝႆႈပၼ်ယဝ်ႉၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပႃးၵၼ်မိူဝ်းလႄႇၵဵင်းတုင်ၵႅပ်ႉၼိုင်ႈၼေႃႈ။ ၵမ်းၸင်ႇၵွႆႈပွၵ်ႈမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈ။ ၼမ်ႉၵႂၢမ်းၼၢင်းၼၢင်းၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃႈၶႃႈ ၸူမ်းတႄႉတႄႉၶႃႈၼေႃႈ။ ၵဵင်းတုင်ပွတ်းဢွၵ်ႇၶႃႈ ၼမ်ႉၵႂၢမ်းၶွင်ၼၢင်းၼၢင်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း ပီႈၼွင်ႉၵဵင်းႁၢႆး ပီႈၼွင်ႉလမ်းပုၼ်း လမ်းပၢင် ပီမႃႉၶၢမ်ႇဝၼ်း မီးဝၼ်းမီးပီ ႁင်းၽွင်ႈ ပေႃႈၸေးလေး ၵေႃႉၵိူတ်ႇပီမႃၶႃႈ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ ပေႃးပဵၼ်လုၵ်ႈဝၼ်းၵေႃႈ လုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်း ၼုမ်ႇႁၢႆး ၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ဢမ်ႇၼၼ် ႁဝ်းၶႃႈ ၸိူဝ်းၸႃႉပွင်ႇၸႅင်ႈလႅင်း တၢင်းပဵၼ်ယူႇ ၼႂ်းၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇဝႃႈ ႁဵတ်းတေႃႇၵေႃႈ မၼ်းသၢင်ႈတၼ်းယၼ်ၶိုၼ်ႈ။ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇ ဢပျၢတ်ႈ ႁဵတ်းၼႅတ်ႈႁႃမႅတ်ႈ မႅတ်ႈမၼ်း ၼႃႈၵၢၼ်ၼႃႈႁိူၼ်းၵေႃႈ မီးတၢင်းတူဝ်ႈတွၼ်း မီးတၢင်းယုပ်ႈယွမ်း ပေႃးလႆႈၸွၼ်ၵိၼ်ၸွၼ်ယူႇ ပေႃးလႆႈၶၢႆဢုၵ်ႉၸႃႇပိၵ်ႉၸေးၵိၼ်ၸႃႉ ၸိူဝ်းၼႆႉ ပိူၼ်ႈႁွင်ႉဝႃႈ ဢၵုသူဝ်ႇမႃးမီး ဢႃႇၼႃႇၼိူဝ်ၵုသူဝ်ႇၽွၼ်းလီ ပၢၼ်ပဵၼ်ၵူၼ်းႁဝ်းၼႆလႄႈ ၶိူဝ်းတႆးႁဝ်း ပေႃးထိုင်လိူၼ်လပ်းမႃး ပိူၼ်ႈလႄႇၵၼ် လွႆၵျူဝ်ႇၵျူဝ်ႇပိူဝ်ႇပႅတ်ႈ သၢႆၶူၼ်ႁူဝ်ပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် ပေႃႈမၢၵ်ႇၶွၼ်မၢၵ်ႇႁၢၼ် မႄႈမၢၵ်ႇၶွၼ်မၢၵ်ႇႁၢၼ် ယႅၵ်ႉတူၺ်းငဝ်း တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ပႃးၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇတႆႈ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း။ ပေႃးၸိူင်ႉၼင်ႇၼၼ် လိူၼ်ၸဵင်တေၵႂႃႇလပ်း တၼင်းၼူၺ်ႇ ဝၼ်းတိတ်ႉတီႈ 29 တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ယဝ်ႉၵေႃႈ ဝၼ်းတၼင်းလႃႇ ဝၼ်းၸၼ်တီႈ 30 ၼၼ်ႉ တႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းတႆႈဢဝ်ၶိုၼ်းၼၼ်ႉ ၽူဝ်မေး ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၵေႃႈ ၽိတ်ႈပၢင်းပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ ပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇလႆႈ တီႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ယူႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆး ယႂ်ႇဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇၼႂ်သေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈႁေႃးလဵၼ်ႈႁေႃးလၢႆ ဢမ်ႇၸႂ်ႈပဵၼ်ၶွင်ၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ် တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈလဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼႆႉၶႃႈ။ မိူဝ်ႈၼႆႉပဵၼ်ၵျႃႇသပတေးဝၼ်းၽတ်းၼႆလႄႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းၵျႃႇသပတေးဝၼ်းၽတ်း သီလူတ်ႉလႃးၵႃးၶီႇ သီထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းဝၼ်းၵျႃႇသပတေးဝၼ်းၽတ်း ပိူၼ်ႈလႄႇၵၼ်သုင်းသွင်ႇၸႂ်ႉ ၵူၼ်းၵျႃႇသပတေးဝၼ်းၽတ်း သီလမ် သီၵမ်ထဝ်ႈ သီသွမ်ႇထဝ်ႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ပေႃးပဵၼ်ၵူၼ်းလုၵ်ႈဝၼ်းၵျႃႇသပတေးဝၼ်းၽတ်း လုၵ်ႈဝၼ်းၵျႃႇသပတေးဝၼ်းၽတ်း လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ဢၼ်ဝႃႈၼၼ်ႉ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ၵွပ်ႈပိူဝ်ႈဝႃႈပဵၼ်ဝၼ်းတီႈမၼ်းပဵၼ်ၽူႈသၢၼ်ၶတ်း တီႈပဵၼ်ယၢၼ်သူႇၵၼ် တီႈမၼ်းမျႃႉထွၵ်ႈတေႃႇၵၼ်ၵေႃႈ ၵျႃႇတေးလႄႈတၼင်းၼူၺ်ႇ တိတ်ႉလႄႈၽတ်း ၽတ်းလႄႈတိတ်ႉဢေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵွႆႇလႆႈ ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ် တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉၶႃႈ။ ယဝ်ႉၵေႃႈ တီႈမႄႈၶၸၢၼ် ပူင်ႇၼမ်ႉမႆႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵဵင်းမႆႇ ပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄၼၼ်ႉၶႃႈ။ ပဵင်းလူင်လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေး သုတ်ႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈသီ ၸွမ်ပိဝ်ထႆးၼၼ်ႉၶႃႈ။ မိူဝ်းပုၵ်ႈၸေႃႇတီႈၼၼ်ႈ တၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းဝဵင်းႁႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသူင်ႇပၼ်ထႅင်ႈၼိုင်ႈပုၵ်ႈၼိုင်ႈၶႃႈ ပီႈၼွင်ႉၵဵင်းတုင် မိူၼ်ၼင်ႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းတုင် ပီႈၼွင်ႉတၢင်းၵဵင်းတုင်ၼၼ်ႉ ႁပ်ႉတွၼ်ႈယူႇဢေႃႈ။ ထွမ်ႇယိၼ်းၸွမ်းၵၼ်ၶႃႈ။ ၼမ်ႉၵႂၢမ်းၶွင်ၼၢင်းၼၢင်းၶႃႈ ၵဵင်းတုင် ႁပ်ႉတွၼ်ႈယူႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ တႆႈဢဝ်ၸူၵ်ႈဢဝ်လၢပ်ႈၵၼ် ဢၼ်ၼႆႉ ပိူၼ်ႈလႆႈၸူၵ်ႈလႆႈလၢပ်ႈတႃႇသေႇ တင်းၽူဝ်တင်းမေး ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇၽႆးၸပ်းတဵၼ်းတႆႈ သွၵ်ႉၵျႃႇ ဝၼ်းသုၵ်း တီႈ 27 လႆႈလီၼႃႇၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်ၸူၵ်ႈဢဝ်လၢပ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝဵင်းလမ်းပၢင်း ပေႃးပဵၼ်ၼႂ်းဝဵင်း ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ။ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း မႃးတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ ပႃႇပႅၵ်ႇၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉ ယႃႇၶေႇၶျႃႇ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင်ပႃႇပႅၵ်ႇၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ။ 1 ပီ ပေႃးဢွၵ်ႇၼိုင်ႈပွၵ်ႈ ၵႃႈၼၼ်ႉၵူၺ်းၼေႃႈ။ ပေႃးသဵင်ႈယဝ်ႉၵေႃႈသဵင်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 20 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ် ၸဵင်ႇလွင်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး တွင်ႈထၢမ်ပႃႇပႅၵ်ႇၵတိင်ႇတႆးပၢၼ်ၵဝ်ႇ တီႈမႄႈပႃႈဝၼ်းၼႃးလႆႈ။ ပေႃးဢမ်ႇၵႂႃႇဢမ်ႇတၼ်းၶိုတ်းၵေႃႈ မၢႆတွင်းဝႆႉ ၶႄႇၵႃးဝႆႉ ဢဝ်မၢႆၽူင်းၽၢၵ်ႇဝႆႉလႆႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ မိူဝ်ႈၽုၵ်ႈၼၼ်ႉ ဢမ်ႇၸႂ်ႈဝၼ်းပႅတ်ႈတၢင်းလီတၢင်းမျၢတ်ႈ တၢၼ်ႇတၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင် မိူဝ်ႈၽုၵ်ႈ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းမႆႉ သိုဝ်ႉမႆႉ မႆႉႁူဝ်ႉ မႆႉႁိူၼ်း မႆႉတူင်ႇ မႆႉၵွၼ် မႆႉပႅၼ်ႈ မႆႉၽၢၵ်ႇ မႆႉသဝ်ၵေႃႈယဝ်ႉ ဢမ်ႇလီႁဵတ်းၶႃႈ။ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ တၢၼ်ႇတၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ တေၸႃႉတီႈႁႆႈတီႈသူၼ် ၽုၵ်ႇသွပ်ႈၶူဝ်းႁႆႈၶူဝ်းသူၼ်ဝႃႈ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ၽုၵ်ႇသွမ်ႈဢဝ်လုၵ်ႈဢဝ်ႁူၺ်ႈ ၵေႃႈပဵၼ်ပုၼ်ႈၽွၼ်းလီၼႃႇ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ လွင်ႈၸႃႉၸိူဝ်းၼႆႉ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီၶႃႈ။ သိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ် သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆးၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢၼ် ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸေႃႇတီႈလၢင်းၶိူဝ်းၶႃႈ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈ တွင်ႈထၢမ်တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇလႆႈတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၸဵင်လွင်ႈ ဝၼ်းလီဝၼ်းထုၼ်း မီးတၼင်းလႃႇ ဝၼ်းၸၼ် တီႈ 23၊ ဢင်ႇၵၢၼ်း တီႈ 24၊ ပွၵ်ႉတႃႁူး ဝၼ်းပုတ်ႉ တီႈ 25၊ သွၵ်ႉၵျႃႇ ဝၼ်းသုၵ်း တီႈ 27။ ၵွပ်ႈပိူဝ်ႈဝႃႈ လိူၼ်ၸဵင် တေၵႂႃႇလပ်းၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼႄႇ ဢွၵ်ႇႁိူၼ်းၵႂႃႇ ၵႂႃႇၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇၼႄႇ ၵႂႃႇၵပ်းသိုပ်ႇႁႃၵၢၼ်ၼႄႇ ၸႃႉၸိူဝ်းၼႆႉ ယႃႇပေၼုင်ႈၶူဝ်းလဵင်းသီမုၼ်ႇထဝ်ႈ မုၼ်ႇၼုမ်ႇ သီၵမ်ႇထဝ်ႈ၊ ၼုင်ႈၶူဝ်းလဵင်းသီၼမ်ႉတၢၼ်ႇ ၼမ်ႉသၵျႃးလႆႈ သီလႅင်လႆႈ သီၶမ်းလႆႈ သီၶွင်ႇလႆႈ သွမ်ႇထဝ်ႈသွမ်ႇၼုမ်ႇလႆႈ သီၶဵဝ်သီလိူင်လႆႈ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶီႈၶျႃႉ ယၵ်ႉတူၺ်းမၢၼ်ႇၸမ်ႈ ဝီႁူဝ် ယၵ်ႉတူၺ်းမၢၼ်ႇၸမ်ႈ ယုမ်ႉယုမ်ႉယၢႆႈယၢႆႈ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းသွၵ်ႉၵျႃႇ ဝၼ်းသုၵ်း ၶိူဝ်းတႆးႁဝ်း လႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ၶႅၼ်းတေႃႈ ႁႂ်ႈၸိူဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးလမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပရၢတ်ႈထၼႃႇ ၶွင်ၽႂ်မၼ်း ၸိူဝ်းလႆႈႁူပ်ႉထူပ်းၺႃး ၵဵဝ်ႇၸႃးလွင်ႈလႂ် ႁႂ်ႈၸိူဝ်းလႆႈၵႂႃႇထိုင်ယိူင်းမၢႆ ထိုင်ယိူင်းမၢႆ ၸႂ်ၸၢမ်ႇ ႁပ်ႉၶၢမ်ႇဢဝ် ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ မိူဝ်းၼႆႉ ႁဵတ်းဝႆႉထႃႈ တႄႇၼႆႉၵႂႃႇမိူဝ်းၼႃႈ ႁႂ်ႈလႆႈႁပ်ႉၶၢမ်ႇ ၸႂ်ၸၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႇသြႃႇထွၵ်ႇ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼႃႈလေႃးသႃႇဝီႇတႆး ၸၢႆးႁဝ်းဢမ်ႇၸၢင်ႈလိုမ်း ၼႃႈလေႃးသႃႇဝီႇတႆး ၸၢႆးႁဝ်းဢမ်ႇလိုမ်းလႆႈ မိူဝ်ႈပီႈၸၢႆးလႆႈမႃးထူပ်းၵၼ် သၢဝ်ၼွင်ႉၼၢင်းတႆး ၸႂ်ပီႈၸၢႆး ၵႅၼ်ႇလီသေမူၼ်းၼႃႇယဝ်ႉ။ သၢႆတႃၸၢႆးၵူၺ်း ၼႃႈမၼ်းယုမ်ႇၼႄ ၸႂ်ၸၢႆးၼႆႉ ပေႃးဢမ်ႇၶႂ်ႈယၢၼ် ယၢမ်းမိူဝ်ႈၸၢႆးပီႈမိူဝ်းႁၼ် ၼႃႈလေႃးသႃႇဝီႇတႆး ၸၢႆးႁဝ်းဢမ်ႇၸၢင်ႈလိုမ်း ၼႃႈလေႃးသႃႇဝီႇတႆး ၸၢႆးႁဝ်းဢမ်ႇလိုမ်းလႆႈ မိူဝ်ႈသူႁဝ်းလႆႈမႃးမုတ်ႉၵၼ် ပဵၼ်ၸိူဝ်ႉၶိူဝ်းတႆး ဢၼ်လဵဝ်လႄႈ ယႃႇပေလိုမ်းၸၢႆးပီႈၵႂႃႇၼႃႈ။ ထိုင်ဝႃႈပီႈႁဝ်းယၢၼ်မိူဝ်းမိူင်းၵႆ ၸိူဝ်းၸၢႆးၼႆႉ